မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 19 လိူၼ်ထူၼ်ႈ 5 ပီ 2026။ ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၽေးၼမ်ႉလူင်ၵိူတ်ႇၶိုၼ်ႈတီႈမိူင်းၶႄႇ လၢႆပိုၼ်ႉတီႈၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းသၢႆငၢႆငဝ်းလၢႆး တီႈဝဵင်းႁူဝ်ပႄႇ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈဝဵင်းၸိင်ၸူဝ်း ဝဵင်းလူင်ႁူဝ်ပႄႇၶႃႈ ႁူပ်ႉထူပ်းၺႃးၽေးသၽႃႇဝ ၾူၼ်လူင်တူၵ်းႁၢဝ်ႈႁႅင်းၶႃႈ။ တင်းၼမ်ၼမ်ႉၾူၼ်ၼႆႉၶႃႈၼႃႇ 360 မိလ်လီမႅတ်ႉ ၼႂ်းၶၢဝ်းတၢင်း 12 ၸူဝ်ႈမူင်းၼႆၶႃႈဢေႃႈ။ ထိုင်တီႈႁဵတ်းႁႂ်ႈပိုၼ်ႉတီႈတီႈၼၼ်ႈၼၼ်ႉ ယဵၼ်းပဵၼ်ပိုၼ်ႉတီႈၼမ်ႉထူမ်ႈႁၢဝ်ႈႁႅင်း ဝႃႈႁဵတ်းၸိူင်ႉၼႆ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ပိုၼ်ၽၢဝ်ႇႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ ၵိုတ်းၵူႈမဵဝ်းမဵဝ်းၼႆၶႃႈၼႃႇ ၼႂ်းပိုၼ်ႉတီႈၵၢင်ဝဵင်း ဝၢႆးလင်သေ ၾူၼ်တူၵ်းမႃးယူႇၶိုၵ်ႉၶိုၵ်ႉယႂ်ႇယႂ်ႇ ထိုင်တီႈၼမ်ႉထူမ်ႈႁၢဝ်ႈႁႅင်းလႄႈ မီးတိုဝ်ႉတၢင်းၸၢင်ႈပဵၼ်ၽေး ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၶႃႈ ပိုၼ်ၽၢဝ်ႇမၵ်းမၼ်ႈႁႂ်ႈမီးလွင်ႈၵိုတ်းၵၢၼ်ၵိုတ်းငၢၼ်း ၶူင်းၵၢၼ်ႁူင်းငၢၼ်းလႄႈ ၸိူင်ႉၼႆၵေႃႈ ႁႂ်ႈၵိုတ်းဝႆႉႁႄၵွၼ်ႇၶႃႈ။ ၵိုတ်းလွင်ႈတူင်ႉၼိုင်ၵၢင်ပၢင်ၵူႈ သႅၼ်းသႅၼ်း ပႃးၸဵမ်လွင်ႈတေႃႉသူင်ႇဝႃႈသင်ဝႃႈၸိူဝ်းၼႆႉ လွင်ႈၵၢၼ်ႁဵၼ်းၵၢၼ်သွၼ်ၼႆၵေႃႈ ႁႂ်ႈလႆႈၵိုတ်းဝႆႉ ႁဵတ်းၸိူင်ႉၼႆၶႃႈဢေႃႈ။ ပိူဝ်ႈတႃႇႁပ်ႉမိုဝ်းၽေးသၽႃႇဝလူင် ၼႂ်းပွၵ်ႈၵမ်းၼႆႉ ႁဵတ်းၸိူင်ႉၼႆၶႃႈ။ ၼွၵ်ႈလိူဝ်သေၼၼ်ႉယဝ်ႉၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ပၼ်ၾၢင်ႉတိူၼ်ၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇဝႆႉတီႈၼႂ်းႁေႃၼႂ်းႁိူၼ်းလႄႈ ၸိူင်ႉၼႆၶႃႈၼႃႇ။ ၵေႃႈႁႂ်ႈငိူင်ႉ မိူၼ်ၸိူင်ႉဝႃႈ ၼမ်ႉထူမ်ႈၶဝ်ႈမႃးတီႈၼႂ်းႁေႃႁိူၼ်း လွင်ႈၾႆးဝႃႈသင်ဝႃႈၸိူဝ်းၼႆႉၼႆၶႃႈဢေႃႈ။ လႄႈ ပေႃးဝႃႈပဵၼ်လႆႈတႄႉၵေႃႈ ႁႂ်ႈလႆႈဢွၼ်ၵၼ်ယူႇသၢင်ႈသဝ်းဝႆႉ တီႈၼႂ်းႁေႃၼႂ်းႁိူၼ်းၵႃႈၼၼ်ႉၵူၺ်းၼႆၶႃႈ။ ႁႂ်ႈလႆႈငိူင်ႉလွင်ႈဢွၵ်ႇၵႂႃႇၸွမ်းသဵၼ်ႈတၢင်းသၢႆတၢင်းၶႃႈ။ ပေႃးယဝ်ႉၵေႃႈ ပိုၼ်ႉတီႈဢၼ်ယူႇတႅမ်ႇဝႃႈၸိူဝ်းၼႆႉၼႆၶႃႈဢေႃႈ။ ပိုၼ်ႉတီႈဢၼ်မီးလွင်ႈၵေႃႇသၢင်ႈလႄႈ ၸိူဝ်းၼႆႉၶႃႈၼႃႇ ၵေႃႈၼၼ်ႉယဝ်ႉ ႁႂ်ႈၾၢင်ႉၵၼ်ၼမ်ၼမ်ၼႆၶႃႈ။ ပေႃးဝႃႈယူႇတီႈၼႂ်းႁေႃႁိူၼ်းၼႆၵေႃႈ ႁႂ်ႈလႆႈသတိပႃး လွင်ႈၵႅတ်ႉ လွင်ႈပၢၵ်ႉၾႆးတူဝ်ၸဝ်ႈၵဝ်ႇၼႆႉ ပေႃးဝႃႈဝႆႉတႅမ်ႇၼႃႇႁႃႉ ဢမ်ႇသင်ထုၵ်ႇၵေႃႈ ၵူဝ်ၼမ်ႉထူမ်ႈၼမ်ႉယမ်းသႂ်ႇလႄႈ ၸိူဝ်းၼႆႉၼႆၶႃႈ။ ဢၼ်ၼႆႉပဵၼ်တွၼ်ႈၼိုင်ႈၶႃႈၼႃႇ ပဵၼ်တီႈႁူဝ်ပႄႇ။ ၵမ်းၼႆႉ ႁဝ်းၶႃႈသမ်ႉမႃးထွမ်ႇတူၺ်းထႅင်ႈတီႈၼိုင်ႈ တေလႆႈဝႃႈ တီႈမိူင်းၶႄႇၼႆႉ ၺႃးၽေးၼမ်ႉယူႇလၢႆလၢႆပိုၼ်ႉတီႈ ႁဵတ်းၸိူင်ႉၼႆၶႃႈဢေႃႈ။ ၼႆႉသမ်ႉပဵၼ်တီႈဝဵင်းလူင်ႁူဝ်ၼၢၼ်းၼႆၶႃႈ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လူမ်းလူင်ၽတ်ႉၶဝ်ႈၼင်ႇႁၢဝ်ႈႁႅင်း တႄႇၸဵမ်မိူဝ်ႈဝၼ်းထီႉ 16 မႃး တေႃႇပေႃးႁွတ်ႈထိုင်ဝၼ်းထီႉ 18 ၶႃႈ။ ၾူၼ်တူၵ်းၼႆႉ ၼမ်တႄႉၼမ်ဝႃႈၶႃႈၼႃႇ တၢင်းပွတ်းတွၼ်ႈၼိူဝ်လႄႈ တၢင်းပွတ်းဝၼ်းတူၵ်း ဝဵင်းႁူဝ်ၼၢၼ်း ႁဵတ်းၸိူင်ႉၼႆၶႃႈဢေႃႈ။ ထိုင်တီႈ တိူဝ်ႉၶိုၵ်ႉတေႃႇလွင်ႈယူႇသၢင်ႈၵိၼ်သဝ်း ၵူၼ်းဝၢၼ်ႈၵူၼ်းမိူင်းၶႃႈ။ လႆႈႁူႉဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼၼ်ႉၼႆၵေႃႈ လႆႈဢွၵ်ႇၶေႃႈသင်ႇႁႂ်ႈၵူၼ်းဝၢၼ်ႈၵူၼ်းမိူင်း မွၵ်ႈ 15,000 ၵေႃႉ ဢၼ်ယူႇၼႂ်းပိုၼ်ႉတီႈတႅမ်ႇၼၼ်ႉၶႃႈၼႃႇ ၶၢႆႉၵႂႃႇယူႇဝႆႉတီႈလွတ်ႈၽေးၼႆၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၼမ်ႉၾူၼ်တီႈဢၼ်တူၵ်းလူင်းမႃးၼႆႉ မၼ်းၼမ်ႁႅင်းၼႃႇဢႃးလႃးၶႃႈ။ ထိုင်တီႈႁဵတ်းႁႂ်ႈ ဢၼ်ၸွမ်းသဵၼ်ႈတၢင်းသၢႆတၢင်းႁႃႉသင်ႁႃႉ လႆႈၸိူဝ်းၼႆႉၶႃႈ မၼ်းမီးၼမ်ႉထူမ်ႈ လိူဝ်သေၼၼ်ႉၵေႃႈ သမ်ႉလႆႈၵူဝ်လႆႈၾၢင်ႉပႃး ၼမ်ႉပႃႇဝႃႈ လိၼ်ၵူၼ်ႇလိၼ်ပင်းဝႃႈ သင်ဝႃႈ ႁဵတ်းၸိူင်ႉၼႆၼႆၶႃႈဢေႃႈ။ လႆႈႁူႉဝႃႈ ဢၼ်ၾူၼ်ၼႆႉၶႃႈၼႃႇ မၼ်းၽတ်ႉၶဝ်ႈတီႈဝဵင်းႁူဝ်ပႄႇ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ၸိူင်ႉမိူၼ်ၵႃႈတီႈႁဝ်းၶႃႈႁပ်ႉထွမ်ႇၵႂႃႇၼၼ်ႉၶႃႈၼႃႇ။ ဝဵင်းႁူဝ်ပႄႇလႄႈႁူဝ်ၼၢၼ်းၼႆႉၵေႃႈ ပဵၼ်ပိုၼ်ႉတီႈဢၼ်ယူႇႁိမ်းၸမ်ၵၼ် ႁဵတ်းၸိူင်ႉၼႆၶႃႈဢေႃႈ။ တေလႆႈဝႃႈ ၾူၼ်လူင်တူၵ်းၼႂ်းပွၵ်ႈၵမ်းၼႆႉၼႆႉ ႁၢဝ်ႈႁႅင်းတီႈသုတ်း ၼႂ်းႁွပ်ႈ 36 ပီၵေႃႈဝႃႈလႆႈၼႆၶႃႈၼႃႇ။ ထိုင်တီႈ တိူဝ်ႉၶိုၵ်ႉတေႃႇပိူင်လွင်ႈၵၢၼ်တေႃႉသူင်ႇလူတ်ႉၾႆးဝႃႈ ႁူင်းႁဵၼ်းၼႆႉၵေႃႈ လႆႈပိုၼ်ၽၢဝ်ႇပိၵ်ႉ ၸိူင်ႉၼင်ႇဝႃႈၼၼ်ႉၶႃႈၼေႃႈ လႆႈပိၵ်ႉဝႆႉ ၸူဝ်ႈၶၢဝ်း ပိူဝ်ႈတႃႇလွင်ႈႁူမ်ႇလူမ်ႈ လွင်ႈလွတ်ႈၽေးၶွင်လုၵ်ႈႁဵၼ်း ႁဵတ်းၼႆၶႃႈဢေႃႈ။ ယူႇတီႈႁွင်ႈၵၢၼ်လူင်ၾၢႆႇၾိင်ႈၾႃႉရႃႇသီႇမိူင်းၶႄႇၼႆႉၵေႃႈ ပိုၼ်ၽၢဝ်ႇဝႃႈ ၾူၼ်ၼႆႉ မၼ်းတေၸၢင်ႈတူၵ်းတေႃႇထိုင်ဝၼ်းထီႉ 20 ၼႆႉ ႁဵတ်းၸိူင်ႉၼႆၼႃႇ။ ဢေႃႈ လိူဝ်သေပိုၼ်ႉတီႈဢၼ်ဝႃႈမႃးၼႆႉယဝ်ႉၵူၺ်းဢမ်ႇၵႃးၶႃႈၼႃႇ မိူၼ်ၼင်ႇပိုၼ်ႉတီႈဢၼ်ယူႇဝႆႉႁိမ်းႁွမ်း ၼင်ႇၵႂၢင်တုင်ႇ ၵႂၢင်သီႇ လႄႈ ၵုၺ်ႉၸူဝ်း ၸိူဝ်းၼႆႉၵေႃႈ ႁႂ်ႈလႆႈႁၢင်ႈႁႅၼ်း ႁပ်ႉမိုဝ်းသၢႆငၢႆငဝ်းလၢႆး ၽေးသၽႃႇဝ ၼမ်ႉထူမ်ႈၼႆႉ ႁဵတ်းၸိူင်ႉၼႆဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၶႃႈၼေႃႈ ၼႆႉမၼ်းၸင်ႇႁႃပဵၼ်တႄႇၶၢဝ်းၶၢဝ်းၾူၼ် ၵႃႈၼၼ်ႉၵူၺ်းၼႆ ၶႄႇၼႆႉၵေႃႈ သမ်ႉပေႃးၺႃးလူင်ပွတ်းႁၢၼ်ၼႆႉယဝ်ႉ ႁဵတ်းၼႆၼၼ်ႉၼႃႇၼေႃႈ။ ထိုင်တီႈသမ်ႉပေႃးမီးၵူၼ်းဝၢၼ်ႈၵူၼ်းမိူင်းၼႆႉ ႁူဝ်မိုၼ်ႇမၼ်းၶႃႈၼေႃႈ လႆႈပၢႆႈလႆႈငိူင်ႉၵႂႃႇယူႇတီႈလွတ်ႈၽေးၼႆ လွင်ႈၼႆႉမၼ်းၵေႃႈၼႄႁႂ်ႈႁၼ်ဝႃႈ သၢႆငၢႆငဝ်းလၢႆး လွင်ႈၽေးသၽႃႇဝ ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းတိူဝ်းႁႅင်း တိူဝ်းၵႅမ်ႇမႃးတႄႉတႄႉ ဢၼ်ဝႃႈၼၼ်ႉယဝ်ႉၶႃႈ။ ၶေႃႈမုၼ်းဢၼ်ၼႆႉၶႃႈ ႁဝ်းလႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ World Forum တၢင်ႇဝႆႉၶႃႈ။ ၵမ်းၼႆႉၶႃႈ ႁဝ်းတေယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇႁူဝ်ၼႆႉ။ မိူဝ်ႈဝႃးၼႆႉ ႁဝ်းၶႃႈထွမ်ႇၵႂႃႇယဝ်ႉၼႃႇ ၶၢဝ်ႇႁူဝ်ၼႆႉ ၵူၺ်းၵႃႈဝႃႈ မိူဝ်ႈဝႃးၼႆႉၶႃႈ ဢမ်ႇလႆႈႁၼ်ၶႅပ်းႁၢင်ႈမၼ်းၶႃႈၼေႃႈ။ မိူဝ်ႈလဵဝ်ၼႆႉၶႃႈ လႆႈႁၼ်မႅၼ်ႈၶႅပ်းႁၢင်ႈမၼ်း တင်းၼမ်တင်းလၢႆၼႆလႄႈၶႃႈ တေယွၼ်းမႃးဢၢၼ်ႇၼႄပၼ်ပီႈၼွင်ႉၶႃႈထႅင်ႈၵမ်းၼိုင်ႈ။ ပေႃးယဝ်ႉၵေႃႈ ဢဝ်ၶႅပ်းႁၢင်ႈမႃးၼႄၶႃႈၼႃႇ။ ၼႆႉမၼ်းပဵၼ်ႁိူဝ်းမိၼ်ၽႃႇၵၼ်ၼိူဝ်ၵၢင်ႁၢဝ်ႁႂ်ႈၼႆၶႃႈၼႄႇ။ ၽိူဝ်ႇဝႃႈႁိူဝ်းမိၼ်ၼႆႉပဵၼ်ၽေးၵိုင်ႉၵၢင်ႉယဝ်ႉ ဢမ်ႇၸႂ်ႈၶႃႈ။ ၵူၼ်းဢၼ်ႁေႃႈႁိူဝ်းမိၼ် ၽူႈမီးပုၼ်ႈၽွၼ်းၼႂ်းႁိူဝ်းမိၼ်ၶဝ်ၼၼ်ႉ ၶဝ်ၵေႃႈဝႅၼ်ဢွၵ်ႇတီႈႁိူဝ်းမိၼ်ႁႅဝ်ၵေႃႈလူင်းမႃး မၼ်းတေမီးၸွင်ႈၼၼ်ႉၶႃႈၼႃႇ။ ၼႆႉ တေမီးၸွင်ႈၼႆႉ သီႇဢၼ်ၼႆႉၶႃႈၼႆႉ ပီႈၼွင်ႉႁဝ်းၶႃႈ။ ၶဝ်ၵေႃႈၶီႇႁဵတ်းၸိူင်ႉၼႆႁႅဝ်ၵေႃႈလူင်းမႃးႁႄလႄႈ ႁဵတ်းႁႂ်ႈၸိူဝ်းၶဝ်ၼၼ်ႉ လွတ်ႈၽေးၵႂႃႇ ႁဵတ်းၸိူင်ႉၼႆဢေႃႈ။ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းလွင်ႈတၢင်းႁူဝ်ယွႆႈယႅမ်ႈမၼ်းၶႃႈၼေႃႈ။ ႁိူဝ်းမိၼ်ၶွင်တပ်ႉသိုၵ်းႁိူဝ်းဢမေႇရိၵၢၼ်ႇသွင်လမ်း ၽႃႇၵၼ်ၼိူဝ်ဢႃႇၵႃႇသၵၢင်ႁၢဝ် မိူဝ်ႈၽွင်းတီႈႁိူဝ်းမိၼ်တင်းသွင်လမ်းၼႆႉၶႃႈၼႃႇ ၶဝ်ၵေႃႈမိၼ်ၶျူဝ်းၶႃႈၼေႃႈ ၶဝ်ႁွင်ႉဝႃႈ ဢႄးၶျူဝ်း တီႈဢၼ်ၸတ်းႁဵတ်းတီႈၸႄႈမိူင်းဢၢႆႇတႃႇႁူဝ်ႇ မိူဝ်ႈဝၼ်းတိတ်ႉ ဝၼ်းထီႉ 17 လိူၼ်ထူၼ်ႈ 5 ပီ 2026 တီႈပူၼ်ႉမႃး ၸွမ်းၼင်ႇၶၢဝ်းယၢမ်းၼႂ်းပိုၼ်ႉတီႈႁဵတ်းၼႆဢေႃႈ။ လႆႈႁူႉဝႃႈ ၵူၼ်းၼိူဝ်ႁိူဝ်းသီႇၵေႃႉၼၼ်ႉၼႆႉ ၶဝ်ၵေႃႈၵျွၵ်းဝႅၼ်ဢွၵ်ႇမႃးတီႈႁိူဝ်းမိၼ်ၼၼ်ႉလႆႈၼင်ႇဢွင်ႇမၢၼ် ႁဵတ်းၸိူင်ႉၼႆၶႃႈၼႃႇ။ ၵူၺ်းၵႃႈဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းတႄႉၵေႃႈ ဢဝ်တူဝ်ၸိူဝ်းၶဝ်ၼႆႉၵႂႃႇတီႈႁူင်းယႃထႅင်ႈၵမ်း ၵႂႃႇထတ်းတူၺ်းဝႃႈ ပဵၼ်ႁိုဝ်ပဵၼ်ႁႃၽွင်ႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ လႆႈႁူႉဝႃႈ ၽေးၵိုင်ႉၵၢင်ႉၼႂ်းပွၵ်ႈၵမ်းၼႆႉ ၵိူတ်ႇၶိုၼ်ႈမိူဝ်ႈၽွင်းၶၢဝ်းယၢမ်းၵၢင်ဝၼ်း 12 မူင်းပၢႆ 10 မိၼိတ်ႉ ၸိူဝ်းၼႆႉၼေႃႈ ၸွမ်းၼင်ႇၶၢဝ်းယၢမ်းၼႂ်းပိုၼ်ႉတီႈဝႃႈႁဵတ်းၼႆၶႃႈဢေႃႈ။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇမိူဝ်ႈၽွင်းတီႈႁိူဝ်းမိၼ်ၼႆႉ ပိူၼ်ႈၵေႃႈမိၼ်ၶျူဝ်းၼၼ်ႉၶႃႈၼႃႇ။ ပွင်ႇဝႃႈ ၵူၼ်းတီႈဢၼ်ပိူၼ်ႈတူၺ်းၼၼ်ႉ ပိူၼ်ႈလႆႈႁၼ်ပႃးႁိူဝ်းမိၼ်ၶျူဝ်းၵူၺ်းဢမ်ႇၵႃး ၵူၼ်းၼႂ်းႁိူဝ်းမိၼ် ဝႅၼ်တူၵ်းႁိူဝ်းမိၼ်မႃး ၶဝ်ၵေႃႈလႆႈႁၼ်ပႃးႁဵတ်းၼႆၶႃႈၼႃႇ။ ပဵၼ်ႁဵတ်းၸိူင်ႉၼႆယဝ်ႉၼႆၶႃႈ။ ၼႆႉၵေႃႈ ၶႃႈႁဝ်းသႂ်ႇမွၵ်ႇႁွမ် လႆႈႁၼ်ၶႅပ်းႁၢင်ႈႁဵတ်းၼႆ ႁႂ်ႈပီႈၼွင်ႉၶႃႈလႆႈႁၼ်ပႃးၼႆလႄႈၶႃႈ ၵေႃႈဢဝ်မႃးၼႄႁဵတ်းၸိူင်ႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈၶီႇႁိူဝ်းမိၼ်ၼႆ ပီႈၼွင်ႉႁဝ်းၶႃႈ ၸွင်ႇၾၢင်ႉမႅၼ်ႈၵႂၢမ်းႁေႃႈၼေႃႈ ပိူၼ်ႈၵေႃႈတေသွၼ်ဝႃႈ ပေႃးဝႃႈပဵၼ်ၽေးၵိုင်ႉၵၢင်ႉ ပဵၼ်ၽေးႁၢင်ႈႁႅမ်ဝႃႈၶႃႈၼႃႇ ႁႂ်ႈဢဝ်ၼၼ်ႉမႃးၵင်ႈ မႃးၵင်ႈ ႁႅဝ်ၵေႃႈ ၼင်ႇႁိုဝ်တေလွတ်ႈၽေးဝႃႈသင်ဝႃႈ ႁဵတ်းၸိူင်ႉၼႆၼႃႇၼေႃႈ။ ပိူၼ်ႈၵေႃႈတေသွၼ်လွၵ်းလၢႆးမၼ်း ႁဵတ်းၸိူင်ႉၼႆၼၼ်ႉၼႃႇ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။